မႂ်ႇသုင်ၶႃႈ။ ၶႃႈတေလၢတ်ႈလွင်ႈ ၵူၼ်းၸၢႆးလႄႈၼၢင်းယိင်း ၽႂ်မီးလွင်ႈလႂ်တွၼ်းလိူဝ်သေၽႂ်ၼႆၶႃႈၼေႃႈ။ ၵူၼ်းၸၢႆးလႄႈၼၢင်းယိင်း ၽႂ်မီးလွင်ႈလႂ်တွၼ်းလိူဝ်သေၽႂ်ၼႆၶႃႈ။ ၼႂ်းၵၢၼ်ၵူၼ်းၸၢႆးလႄႈၼၢင်းယိင်းၼႆႉ ၼၢင်းယိင်းၶဝ်ၼႆႉ မီးလွင်ႈဢၼ်တွၼ်းလိူဝ်သေၵူၼ်းၸၢႆးသီႇပိူင်ၶႃႈ။ ၼႂ်းသီႇပိူင်ၼႆႉ သမ်ႉပဵၼ်လွင်ႈသင်လၢႆလၢႆၼႆ ထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ထီႉၼိုင်ႈ ၼၢင်းယိင်းၶဝ်ၼႆႉ ၶဝ်မီးဢွၵ်းဢေႃဢၼ်လႅတ်းၽၢႆလိူဝ်သေၵူၼ်းၸၢႆးသၢမ်ပုၼ်ႈၼႆၶဝ်ဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼၢင်းယိင်းၶဝ်ၵမ်ႈပႃႈၼမ်ၼႆႉ ၶဝ်တေလၢတ်ႈသင် ၶဝ်တေႁဵတ်းသင်ၼႆ ၶဝ်တေဝူၼ်ႉလီလီသေၵွၼ်ႇ ၸင်ႇၵွႆႈလၢတ်ႈ ၸင်ႇၵွႆႈႁဵတ်း ၸိူင်ႉၼႆၶႃႈၼေႃႈ။ ၵွပ်ႈၸိူင်ႉၼၼ်လႄႈ ၼၢင်းယိင်းၶဝ်ၼႆႉ ၶဝ်တေဢမ်ႇၵႂႃႇသေႃႇသေႇပိူၼ်ႈ ၶဝ်တေဢမ်ႇၵႂႃႇယုင်ႈၸွမ်းပိူၼ်ႈ ယဝ်ႉၵေႃႈ ၶဝ်တေဢမ်ႇၵႂႃႇၶွမ်ႇမႅၼ်ႉသႄႉၼႄပိူၼ်ႈ ၶွမ်ႇမႅၼ်ႉလႃႇပိူၼ်ႈၼႂ်းၾဵတ်ႉပုၵ်ႉ ၸိူင်ႉၼႆ။ ၵမ်ႈပႃႈၼမ် ၼၢင်းယိင်းၶဝ်တေဢမ်ႇပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်တေဢမ်ႇႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈ ၵမ်ႈဢေႇတႄႉၵေႃႈ တေမီးယူႇၶႃႈၼေႃႈ။ ဢၼ်ၶႃႈလၢတ်ႈၼႆႉ ၵမ်ႈၼမ်ၼႆႉ တေဢမ်ႇပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼၢင်းယိင်းၶဝ်ၼႆႉ ၶဝ်မီးဢွၵ်းဢေႃဢၼ်လႅတ်းၽၢႆလိူဝ်သေၵူၼ်းၸၢႆးသၢမ်ပုၼ်ႈ ၶဝ်တေလၢတ်ႈသင် တေႁဵတ်းသင်ၼႆ ၶဝ်တေဝူၼ်ႉသေၵွၼ်ႇ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ဢၼ်ထီႉၼိုင်ႈ ဢၼ်ၼၢင်းယိင်းၶဝ်တွၼ်းလိူဝ်သေၵူၼ်းၸၢႆးၶႃႈ။ ယဝ်ႉၵေႃႈ ဢၼ်ထီႉသွင် ၼၢင်းယိင်းၶဝ်ၼႆႉ မီးသၢႆတႃဢၼ်လႅမ်ၶူမ်း ဢၼ်ႁၼ်ၸႅင်ႈလႅင်း လႄႈ ႁၼ်ၵႆလႆႈလိူဝ်သေၵူၼ်းၸၢႆးသၢမ်ပုၼ်ႈၼႆၶဝ်ဝႃႈၼႃႇ။ ၵွပ်ႈၸိူင်ႉၼၼ်လႄႈ ဢၼ်ၵူၼ်းၸၢႆးႁဝ်းဢမ်ႇႁၼ်လႆႈၼၼ်ႉ ၼၢင်းယိင်းၶဝ်ႁၼ်လႆႈၶႃႈၼေႃႈ။ ဢၼ်ၼႆႉ ၼၢင်းယိင်းၶဝ်တွၼ်းလိူဝ်သေၵူၼ်းၸၢႆးႁဝ်းထႅင်ႈပိူင်ၼိုင်ႈၶႃႈ။ ဢၼ်ထီႉသၢမ် ၼၢင်းယိင်းၶဝ်ၼႆႉ မီးႁူ ဢၼ်လႆႈယိၼ်းသဵင်ၸႅင်ႈလႅင်း လႄႈ လႆႈယိၼ်းသဵင်ၵႆလိူဝ်သေၵူၼ်းၸၢႆးသၢမ်ပုၼ်ႈၼႆၶဝ်ဝႃႈ။ ပီႈၼွင်ႉၶဝ်ၸွင်ႇယုမ်ႇၶႃႈ။ ပေႃးဢမ်ႇယုမ်ႇၼႆၵေႃႈ ၸၢမ်းတူၺ်းၶႃႈၼေႃႈ။ ၸိူဝ်းၽႂ်မီးမေးၸိူင်ႉၼႆၵေႃႈ ၶႃႈႁဝ်းမီးမေးၶႃႈၼေႃႈ ၸၢင်ႈၸၢမ်းၶႃႈ။ ဢၼ်ၶႃႈမႃးလၢတ်ႈၼႆႉၵေႃႈ ၶႃႈႁႃဢဝ်ၶေႃႈမုၼ်းၼႂ်းဢိၼ်ႇထႃႇၼႅတ်ႉသေၵေႃႈ မႃးသိုပ်ႇမွၵ်ႇလၢတ်ႈၼႄပၼ်ၸိူင်ႉၼႆၵူၺ်းၶႃႈၼေႃႈ။ ၼၢင်းယိင်းၶဝ်ၼႆႉ မီးႁူဢၼ်ထွမ်ႇသဵင်ၸႅင်ႈလႅင်းလႄႈ လႆႈယိၼ်းသဵင်ၵႆလိူဝ်သေၵူၼ်းၸၢႆးသၢမ်ပုၼ်ႈ။ ဢၼ်ၼႆႉၵေႃႈ ပဵၼ်ဢၼ်ထီႉသၢမ်ၶႃႈ။ ယဝ်ႉၵေႃႈ ဢၼ်ထီႉသီႇ ၼၢင်းယိင်းၶဝ်ၼႆႉ ၶဝ်မီးၶူႈလင် ဢၼ်သုတ်ႇၼူမ် သႅဝ်ဢၢႆ လႄႈ ႁူႉလႆႈသႅဝ်ဢၢႆ ဝႃႈ ဢၼ်ၼႆႉပဵၼ်သႅဝ်ဢၢႆၵေႃႉၼႆႉ ဢၼ်ၼႆႉပဵၼ်သႅဝ်ဢၢႆၵေႃႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၢႆႁွမ်မွၵ်ႇၸိူင်ႉၼႆ ဢၼ်ၼႆႉပဵၼ်ဢၢႆႁွမ်မွၵ်ႇၸိူင်ႉၼၼ်ၶႃႈၼႆႉ။ ၼၢင်းယိင်းၶဝ်ၼႆႉ ၶဝ်လႆႈႁူႉလႆႈၶႃႈၼေႃႈ။ ၼင်ႇၵူၼ်းၸၢႆးတႄႉ တေဢမ်ႇႁူႉၶႃႈၼေႃႈ။ ၵွပ်ႈၼၼ်လႄႈ ၼႂ်းၼၢင်းယိင်းၶဝ်ၼႆႉ ၶဝ်လႆႈမီးဢၼ်တွၼ်းလိူဝ်သေၵူၼ်းၸၢႆးႁဝ်း သီႇပိူင်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၢင်းယိင်းၶဝ်ၼႆႉ ၶဝ်မီးလွင်ႈဢၼ်တွၼ်းလိူဝ်သေၵူၼ်းၸၢႆးႁဝ်း သီႇပိူင်ၸိူဝ်းၼႆႉလႄႈ ၼၢင်းယိင်းၶဝ်ၵေႃႈ မီးတၢင်းတုၵ်ႉလိူဝ်သေၵူၼ်းၸၢႆးၼၼ်ႉၶႃႈၼႃႇၼေႃႈ။ ၼၢင်းယိင်းၶဝ်မီးတၢင်းတုၵ်ႉလိူဝ်သေၵူၼ်းၸၢႆးၶႃႈ။ ၶဝ်မီးတၢင်းတုၵ်ႉၵွပ်ႈလွင်ႈသင်ၼႆ ၶဝ်မီးတၢင်းတုၵ်ႉၼႂ်းလွင်ႈယိုတ်းမၼ်ႈပၼ်ႈၵႅၼ်ႇ တၢင်းႁၢင်ႈလီႁၢင်ႈလဝ်း လွင်ႈမၢၵ်ႈမီး လွင်ႈၶူဝ်းၶွင် လွင်ႈသဵင် ၵူႈၸိူဝ်ႉၵူႈလွင်ႈၸိူဝ်းၼႆႉၼေႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ပဵၼ်လွင်ႈၵိလေႇသႃႇၼၼ်ႉလႄႈၼေႃႈ။ ၼၢင်းယိင်းၶဝ်ၼႆႉ ပဵၼ်ၽူႈဢၼ်ယိုတ်းမၼ်ႈပၼ်ႈၵႅၼ်ႇၼႂ်းၵိလေႇသႃႇၼႆႉ ဢမ်ႇတမ်းဝၢင်းလႆႈငၢႆႈငၢႆႈၶႃႈၼေႃႈ။ ၵွပ်ႈၸိူင်ႉၼႆလႄႈ ၼၢင်းယိင်းၶဝ်ၵေႃႈ ၸင်ႇမီးတၢင်းတုၵ်ႉၼႂ်းလွင်ႈၵိလေႇသႃႇ လွင်ႈၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး လွင်ႈႁၢင်ႈၽၢင်တူဝ်ၶိင်း လွင်ႈၶူဝ်းၶွင်ႁိူၼ်းယေး ၸိူဝ်းၼႆႉၶႃႈၼႃႇ။ ၵူၺ်းၵႃႈ ၵူၼ်းၸၢႆးႁဝ်း သမ်ႉဝႃႈဢမ်ႇမီး သမ်ႉဝႃႈမီးလွင်ႈယၢမ်ႈလိူဝ်သေၼၢင်းယိင်း တင်းသီႇပိူင်ၸိူဝ်းၼၼ်ႉၼႆသေတႃႉၵေႃႈ ၵူၼ်းၸၢႆးၼႆႉ ၵမ်ႈပႃႈၼမ် ၶဝ်တေပွႆႇဝၢင်းလႆႈငၢႆႈငၢႆႈၶႃႈၼေႃႈ။ ၼႂ်းလွင်ႈႁၢင်ႈၽၢင်တူဝ်ၶိင်းၼႆႉ ၼႂ်းလွင်ႈၵိလေႇသႃႇၸိူဝ်းၼႆႉ ၶဝ်ဝၢင်းတမ်းလႆႈ။ သင်ဝႃႈၶဝ်ဢမ်ႇဝၢင်းလႆႈမူတ်းၼႆၵေႃႈ ၶဝ်ဝၢင်းၵႂႃႇၵမ်းဢိတ်း ၵမ်းဢိတ်း ၵမ်းဢိတ်းႁေ ပေႃးထိုင်မႃးဢႃႇယုပၢၼ်ႁဝ်းၼႆႉၵေႃႈ တေႃႇတေလိူဝ်ဢိတ်းၼိုင်ႈၶႃႈၼေႃႈ လွင်ႈၵိလေႇသႃႇၶဝ်ၶႃႈၼေႃႈ။ ၵူၺ်းၵႃႈ ၼၢင်းယိင်းၶဝ်ၼႆႉ သမ်ႉဝႃႈ ၶဝ်လႆႈၵႄႇထဝ်ႈယဝ်ႉၼႆၵေႃႈ ၶဝ်ယွမ်းသူပ်းယူႇၶႃႈၼေႃႈ။ ယဝ်ႉၵေႃႈ ယင်းတႃမုၼ်ယူႇၶႃႈ ၼၢင်းယိင်းၶဝ်ၼႆႉၶႃႈၼႃႇ။ ၶူၼ်ႁူဝ်ႁွၵ်ႇၵေႃႈ ၶဝ်ယွမ်းၶႃႈၼႃႇ။ ဢၼ်ၼႆႉၶႃႈၵေႃႈယွမ်းၶႃႈၼႃႇ ဢၼ်ၼႆႉၶႃႈၵေႃႈယွမ်းၶႃႈၼႃႇ ယွမ်းဝႆႉၶႃႈ။ ဢေႃႈ ၶႃႈၵေႃႈ ၵွပ်ႈၼၼ်လႄႈ ၼႂ်းၵႃႈၵူၼ်းၸၢႆးႁဝ်းတႄႉ သင်ဝႃႈဢမ်ႇမီးလွင်ႈလီလီတွၼ်းလိူဝ်သေၼၢင်းယိင်းၼႆၵေႃႈ ၶဝ်တေဝၢင်းလွင်ႈၵိလေႇသႃႇၼႆႉ ဝၢင်းလႆႈငၢႆႈလိူဝ်သေၼၢင်းယိင်းၶဝ်ၶႃႈၼေႃႈ။ ဝၢင်းလႆႈမူတ်းၼႆၵေႃႈ တေဝၢင်းၵႂႃႇၵမ်းဢိတ်းၵမ်းဢိတ်းၼႆႉ ၵွပ်ႈၼႆလႄႈ ၼႂ်းၵႃႈၵူၼ်းၸၢႆးလႄႈၼၢင်းယိင်းၼႆႉ မီးလွင်ႈတွၼ်းလိူဝ်သေၵၼ် သီႇပိူင်သီႇမဵဝ်းၼႆႉၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶဝ် ၶႂ်ႈၸၢမ်းၼႆၵေႃႈ ၸၢမ်းတူၺ်း ပဵၼ်လုၵ်ႈမေးၸဝ်ႈၵဝ်ႇၼႆႉၶႃႈၼေႃႈ ဝႃႈမၼ်းမႅၼ်ႈတႄႉယူႇႁႃႉ မႅၼ်ႈတႄႉႁႃႉၼႆ ၸၢမ်း ၸိူင်ႉႁိုဝ် ၸၢမ်း သေလွင်ႈလွင်ႈ တေလႆႈႁူႉၶႃႈၼေႃႈ။ ၶႃႈဢမ်ႇၸၢင်ႈၸၢမ်းတေလႆႈၶႃႈ။ ၶႃႈဢမ်ႇမီးမေးၶႃႈလူးၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈဢဝ်လွင်ႈၼႆႉသေ မႃးၽၢၵ်ႇတွၼ်ႈပီႈၼွင်ႉၶဝ် မီးလွင်ႈသင်ၼႆၵေႃႈ ၶွမ်းမႅၼ်ႉပၼ်တၢင်းထိုင်ဝႆႉပၼ်ၶႃႈ။ မီးလွင်ႈသင်ၵေႃႈ မႃးတွင်ႈတၵ်ႉၵၼ် လႄႈၵေႃႈ ပၼ်တၢင်းႁၼ်ထိုင် ၼႂ်းတၢင်းဝူၼ်ႉဢၼ်ဢမ်ႇမိူၼ်ၵၼ်ၶႃႈၼေႃႈ။ တၢင်းဝူၼ်ႉဢၼ်တႅၵ်ႇတၢင်ႇၵၼ်ၸိူဝ်းၼႆႉၵေႃႈ မႃးလႅၵ်ႈပိၼ်ႇၵၼ်လႆႈၶႃႈၼေႃႈ။ ၽႂ်မီးတၢင်းႁၼ်ထိုင်ၸိူင်ႉႁိုဝ် ၼႂ်းလွင်ႈၼၢင်းယိင်းလႄႈၵူၼ်းၸၢႆးၼႆႉ ဢၼ်ၶႃႈလၢတ်ႈၵႂႃႇၼႆႉ မၼ်းၸႂ်ႈတႄႉယူႇႁႃႉ ဢမ်ႇၸႂ်ႈၼႆၵေႃႈ မႃးလႅၵ်ႈလၢႆႈတၢင်းႁူႉၵၼ်ၶႃႈၼေႃႈ။ တွၼ်ႈတႃႇဝီႇတီႇဢူဝ်ႇၼႆႉၵေႃႈ ယွၼ်းၵိုတ်းလိုဝ်ႈတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။